ဢေႃႈၶႃႈ မႂ်ႇသုင်ၶႃႈ ၵူႈၵေႃႉ မႃးၶႃႈ ၵိၼ်ၸွမ်းၵၼ်ၶႃႈၼႃႈ။ ၼမ်ႉၽိတ်ႉၶူဝ်ႈသၢႆးၶႃႈ ၼမ်ႉၽိတ်ႉၶူဝ်ႈသၢႆး ယဝ်ႉၵေႃႈ ၼႆႉၵေႃႈပဵၼ်ၶိဝ်းတႅင် ၶိဝ်းတင်းတႅင် ယဝ်ႉၵေႃႈ မၢၵ်ႇႁႅင်ႈၶူင်း ၼႆၶႃႈၼႃႈ။ ယဝ်ႉၵေႃႈ ၼႆႉၶႃႈ မၢၵ်ႇႁႅင်ႈၶူင်း ဢၼ်တူမ်ႈ ယဝ်ႉၵေႃႈ ပီႇၵူၺ်ႈ ယဝ်ႉၵေႃႈ ၶႄႇရွတ်ႉ ယဝ်ႉၵေႃႈ ထူဝ်ႇ ၼႆၶႃႈၼႃႈ။ ၸေးလီၼႃႇၶႃႈၼေႃႈ။ ၶဝ်လႆႈမႃးၵိၼ်ၼမ်ၼေႃႈ ၵိၼ်ၽၵ်းၼမ်ၼမ် ၼႆၶႃႈၼႃႈ။ မၢၵ်ႇၶိူဝ်ၶွပ်ႇၵေႃႈမီး ၼႆၶႃႈၼႃႈ။ မႃးၶႃႈ ၵိၼ်ၼမ်ၵၼ်။ ႁၵ်ႉၶိဝ်းၵေႃႈမီး ၼႆၶႃႈၼႃႈ။ လူင်းမိူဝ်ႈၼႆႉ လႆႈၸေးလီၼႃႇၶႃႈၼေႃႈ။ ပီႈၵေႃႈ ႁိုင်ႁူႉၵႃႈၶႃႈၼေႃႈ။ မႃးၶႃႈ ၵိၼ်ၼမ်ၵၼ်ၶႃႈ။ ႁၵ်ႉၶိဝ်းပိူၼ်ႈၵေႃႈ ယၢဝ်းယၢဝ်းၼေႃႈ။ သင်ႇၵူၼ်းတီႈယူႇလွႆဢၢင်ႇၶၢင် ၸိူဝ်းၼၼ်ႉၶႃႈၼႃႈ၊ ၵူၼ်းတီႈယူႇၼိူဝ်လွႆၼၼ်ႉၼေႃႈ၊ လီႇသေႃးၶဝ် ၸိူဝ်းၼၼ်ႉၶႃႈၼႃႈ။ ပိူၼ်ႈၵျိူၵ်ႈထုၵ်ႇၼႆၶႃႈၼႃႈ။ ဢမ်ႇႁူႉဝႃႈ ပိူၼ်ႈဢဝ်ၵႂႃႇႁဵတ်းသင် တေဢမ်ႇႁူႉၶႃႈၼေႃႈ။ ပိူၼ်ႈၵႂႃႇႁဵတ်း ပိူၼ်ႈဢဝ်ၵႂႃႇတွင်း ၸိူဝ်းၼၼ်ႉၶႃႈယဝ်ႉၼေႃႈ။ ၵဵပ်းဝႆႉတႄႉၶိင်ႇၼႆၶႃႈၼေႃႈ။ မိူၼ်ၸိူင်ႉၶဵင်ႇမႅဝ်းၶဝ် ၸိူဝ်းၼၼ်ႉၼေႃႈ။ မႃးၶႃႈ ၵိၼ်ၸွမ်းၵၼ်။ ဢရွႆႇ ဢရွႆႇ။ ၼၼ်ႉၼႃႇ ၵိၼ်ၶႃႈၼေႃႈ ၽၵ်းတႆးႁဝ်း။ ဢရွႆႇ။ ၵပ်းၼိူဝ်ႉဢိတ်းၼိူဝ်ႉဢွတ်းၼႃႇ။ ၶဝ်ႈ ၵိၼ်ၽၵ်းၼမ်ၼမ်။ ပိူဝ်ႈၽၵ်းၶဵဝ်တႄႉ ပိူၼ်ႈဝႃႈဢမ်ႇပီးၼေႃႈ။ တႄႉဢမ်ႇႁူႉၼႃႇ ပိူၼ်ႈၵိၼ်ၼမ်ၼမ်တႄႉ။ ဢရွႆႇၼႃႇ။ ႁဵတ်းၽၵ်းသင်ၵေႃႈ ၶၢတ်ႇထူၼ်ႈဢဝ်ဢမ်ႇလႆႈၼႃႇ။ ဢရွႆႇ။ ၵူၼ်းယိင်းၶႃႈ ၼၼ်ႉလုၵ်ႈသၢဝ်။ ဢရွႆႇ ဢရွႆႇၶႃႈၼႃႈ။ ယိၼ်းၸူမ်းၵူႈၵေႃႉ တီႈတိတ်းတၢမ်းလႄႈ ပၼ်ႁႅင်းၵၼ်ၼႆၶႃႈၼႃႈ။ ငၢႆႈငၢႆႈၵူၺ်းၶႃႈ၊ ဢမ်ႇၶႂ်ႈႁႂ်ႈတိတ်းလိူင်တိတ်းလႅင် ဢမ်ႇလႆႈၼႆၵူၺ်းၶႃႈၼႃႈ။ တိတ်းလိူင်တိတ်းလႅင်မႃးၼမ်ၼႃႇ ဢမ်ႇပိုတ်ႇပၼ်လႄႈ မႃးၵိၼ်ၶဝ်ႈၵိၼ်ၽၵ်းၼႆႉၼေႃႈ၊ လူဝ်ႇၵိၼ်လူဝ်ႇၸႂ်ႉၵူႈဝၼ်းၼႃႈ။ မႃးၶႃႈ ၵိၼ်ၸွမ်းၵၼ်ၶႃႈၼေႃႈ ၵူႈၵေႃႉၼေႃႈ။ ဝၼ်းၼႆႉၵေႃႈ ဢပ်ႉတဵတ်ႉၵၼ်ၼႆၵွၼ်ႇၼႃႈၶႃႈၼႃႈ။ ယိၼ်းၸူမ်းၵူႈၵေႃႉ တီႈတိတ်းတၢမ်းလႄႈ ပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။